သုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 25 လိူၼ်ထူၼ်ႈ 3 ၶႃႈ 2025။ တႄႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းၶႄႇၵူဝ်းၵၢင်ႉ ၶိုၼ်းပွႆႇပၼ်ၶိုၼ်း ၵူၼ်းသိုၵ်းၶွင်တပ်ႉသိုၵ်းလွႆတဢၢင်း TNLA ၽွင်းတိုၵ်ႉတဵၼ်းပၢင်တိုၵ်းၵၼ် တီႈဝဵင်းၵူတ်ႉၶၢႆၼၼ်ႉ ပွႆႇပၼ်ၵူၼ်းသိုၵ်း TNLA မွၵ်ႈ 70 ပၢႆ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းၶႄႇၵူဝ်းၵၢင်ႉ မိပ်ႇဢီးလႄႈ ႁႂ်ႈၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ႁူမ်ႈပႃးၸုမ်းသိုၵ်းၶၢင် KIA ထွၼ်ၵဵတ်ႉလၢၼ်ႇ တီႈၼိူဝ်သဵၼ်ႈတၢင်းၵႃး 105 လၵ်း ဝဵင်းမူႇၸေႊ လႄႈ ဝဵင်းၵူတ်ႉၶၢႆၶႃႈ ပီႈၼွင်ႉၶႃႈ။ ဢဝ်လႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈပူၼ်ႉမႃး TNLA ၺႃးၵိၼ် ၺႃးၺွပ်းလႄႈ ၺႃးၸွၵ်း တီႈဝဵင်းၵူတ်ႉၶၢႆ မႃးသေ ၸုမ်းသိုၵ်းၶႄႇၵူဝ်းၵၢင်ႉ ၶွၼ်ႉတဝ်ႉၶွင်မိူင်းၶႄႇၽႅၼ်ႇလိၼ်ယႂ်ႇ လႄႈ ႁႅင်းသိုၵ်းၼပ်ႉႁူဝ်ပၢၵ်ႇ မွၵ်ႈ 600 ၵေႃႉ ၶဝ်ႈဝႅတ်ႉလွမ်ႉလႄႈ ၵုမ်းၵမ် တီႉၺွပ်းၸွၵ်းၵူၼ်းသိုၵ်း TNLA ၼႂ်းပိုၼ်ႉတီႈဝဵင်းၵူတ်ႉၶၢႆ မီးယူႇမွၵ်ႈ 100 ပၢႆ တီႉၺွပ်းၵူၼ်းသိုၵ်းလႄႈ လုၵ်ႈလၢင်းၼၢင်းမေး ၶွင်ၸုမ်းသိုၵ်းလွႆ TNLA ၼႂ်းပိုၼ်ႉတီႈဝဵင်းၵူတ်ႉၶၢႆ တီႉၺွပ်းယဝ်ႉယႃႇၶႄႇၶႃႇလီငၢမ်း။ မႃးသေၼၼ်ႉ ၽူႈယႂ်ႇၵူၼ်းလူင် ၸုမ်းတႃႉၽူင်းၵျေႃႇ မၢႆၽူင်းၶဝ် ဢဝ်ၽူႈယႂ်ႇၵူၼ်းလူင် ႁွတ်ႈထိုင်တီႈဝဵင်းလူင်လဝ်ႉၵႆႇ ႁူပ်ႉထူပ်းဢုပ်ႇဢူဝ်းၵၼ် ၶၢဝ်းတၢင်း 4 ထိုင် 5 ဝၼ်း လၼ်ႇၵၼ်တႄႉၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ လႆႈၸႂ်ၵၼ် ၵိုတ်းပၢင်တိုၵ်းတေႃႇၵၼ် တေသိုပ်ႇပဵၼ်ဢူၺ်းလီၵၼ်ၵႂႃႇထႅင်ႈ ဝႃႈၼႆ။ မိူဝ်ႈၼၼ်ႉထိုင်မႃးမိူဝ်ႈၼႆႉ ႁဝ်းၶႃႈလႆႈႁၼ်ဝႃႈ ၽၢႆႇၸုမ်းသိုၵ်းၶႄႇၵူဝ်းၵၢင်ႉၶဝ် လၢတ်ႈဝႃႈ မိူဝ်ႈၼႆႉ ႁဝ်းၶႃႈလႆႈပွႆႇပၼ်ၶိုၼ်း ၵူၼ်းသိုၵ်းၶွင် TNLA မွၵ်ႈ 70 ပၢႆ ႁူမ်ႈပႃးၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်လႆႈၶုပ်ႉသိမ်းဢဝ် မိူဝ်ႈၽွင်းယၢမ်းတီႉၺွပ်းၸွၵ်းၸုမ်းသိုၵ်း TNLA ၽွင်းယၢမ်းပဵၼ်ပၢင်တိုၵ်းၵၼ် လႄႈ ၶဝ်ႈၶုပ်ႉသိမ်းဢဝ်ဝဵင်းၵူတ်ႉၶၢႆ ပွႆႇပၼ်ၶိုၼ်းၵူၼ်းသိုၵ်းလႄႈ ႁူမ်ႈပႃးၶိူင်ႈယိပ်းၵွင်ႈၵၢင်ႇ ၵေႃႈပၼ်ၶိုၼ်းယဝ်ႉ ဝႃႈၼႆ။ ပွႆႇပၼ်ၶိုၼ်းသေတႃႉၵူၺ်း ပႆႇၸႂ်ႈတင်းမူတ်းၶႃႈ ပီႈၼွင်ႉၶႃႈ။ ၵိုတ်းယူႇမွၵ်ႈထႅင်ႈ 30 ပၢႆ ၵူၼ်းသိုၵ်း TNLA ၵမ်ႈၽွင်ႈလႄႈ လုၵ်ႈလၢင်းၼၢင်းမေးၶဝ်ၵမ်ႈၽွင်ႈ။ ၽၢႆႇၸုမ်းသိုၵ်းၶႄႇၵူဝ်းၵၢင်ႉ ယင်းသိုပ်ႇလၢတ်ႈထႅင်ႈဝႃႈ ၵေႃႈငဝ်းလၢႆးမၼ်းလီမႃး ၽူႈယႂ်ႇၵူၼ်းလူင်သွင်ၽၢႆႇ ႁူပ်ႉထူပ်းဢုပ်ႇဢူဝ်းၵၼ် မီးလွင်ႈလီတေႃႇၵၼ် လွင်ႈပွင်ႇၸႂ်ၵၼ် ၵေႃႈလၢတ်ႈဝႃႈ တေပွႆႇပၼ်ၶိုၼ်းတင်းမူတ်းယူႇ ဝႃႈၼႆ။ TNLA လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ သွင်ပီႈၼွင်ႉႁၵ်ႉၵၼ် ပိူၼ်ႈႁၼ်သမ်ႉပေႃးဢၢမ်း ပိူၼ်ႈႁၼ်သမ်ႉပေႃးၶွႆၶႃႈ။ ယွၼ်ႉဝႃႈ ဢွၼ်ၵၼ်လုပ်ႇတႆးႁဝ်းၶႃႈ လႄႈ ဢွၼ်ၵၼ်လုပ်ႇၸုမ်းသိုၵ်းမွၵ်ႇမၢၼ်ႈ။ 2020 ထိုင် 21 တိုၵ်းလမ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇပူၼ်ႉမိူင်းသၼ်လွႆၸိုင်ႈတႆးပွတ်းႁွင်ႇ။ 2023 ထိုင် 24 တိုၵ်းလမ်းၸုမ်းသိုၵ်းမွၵ်ႇမၢၼ်ႈ ဢွၵ်ႇပူၼ်ႉမိူင်းသၼ်လွႆၸိုင်ႈတႆးပွတ်းႁွင်ႇ။ ထိုင်မႃး 2025 TNLA လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ ၽႄၼႃႈတီႈၵၼ် မီးလွင်ႈၼႃႈတီႈသွၼ်ႉၵၼ် ႁၼ်ၽိတ်းႁၼ်ပိူင်ႈၵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ထိုင်မႃး 2026 ၶႃႈ ပီႈၼွင်ႉၶႃႈ TNLA လႄႈ ၸုမ်းၶႄႇၵူဝ်းၵၢင်ႉ သွင်ပီႈၼွင်ႉ လႆႈၶိုၼ်းႁိမ်ၼႃႈတီႈၵၼ် ၼႃႈတီႈသွၼ်ႉၵၼ် ဢဝ်ၵူၼ်းသိုၵ်းသေလႄႈ တီႉၺွပ်းၸွၵ်းလႄႈ ၵုမ်းၵမ်သိုၵ်း TNLA မိူဝ်ႈၽွင်းပၢင်တိုၵ်း မိူဝ်ႈပူၼ်ႉမႃး တီႈဝဵင်းၵူတ်ႉၶၢႆ ၺႃးတီႉၺွပ်းယူႇမွၵ်ႈ 100 ပၢႆၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉၵေႃႈ ပွႆႇပၼ်ၶိုၼ်း မွၵ်ႈ 70 ပၢႆ ပဵၼ်တီႈယဝ်ႉယႃႇ ၶႄႇၶႃႇလီငၢမ်း ပဵၼ်တၢင်းၵၢၼ်ၵႂႃႇၶႃႈ ပီႈၼွင်ႉၶႃႈ။ သိုပ်ႇသေၼႃႈၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ တေလႆႈဝႃႈပဵၼ်ၶၢဝ်ႇႁၢႆႉၵေႃႈဝႃႈ ယွၼ်ႉဝႃႈ ၽၢႆႇတၢင်းၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ဝၢႆးသေဢဝ်ႁႅင်းသိုၵ်းသေလႄႈ ၶဝ်ႈၶုပ်ႉသိမ်းလႄႈ ၵုမ်းၵမ်လႆႈဝဵင်းၵူတ်ႉၶၢႆယဝ်ႉ TNLA လႆႈဢွၵ်ႇၶေႃႈသင်ႇ ဢမ်ႇၼၼ် တူၵ်းယွၼ်းၵေႃႈဝႃႈ ၸီႉသင်ႇၵေႃႈဝႃႈ ႁႂ်ႈၵဵတ်ႉလၢၼ်ႇၶွင်တပ်ႉသိုၵ်းဝၢၼ်ႈႁႆး ဢမ်ႇၼၼ် ပႃႇတီႇမႂ်ႇသုင်ၸိုင်ႈတႆး ၶူဝ်းၶဵဝ်ဝၢၼ်ႈႁႆး SSPP ႁဝ်းၶႃႈ ဢၼ်ပၵ်းဝႆႉၼိူဝ်သဵၼ်ႈတၢင်း တီႈၼမ်ႉဢူမ် ၸမ် 105 လၵ်း ဝဵင်းမူႇၸေႊ။ လိူဝ်သေၼၼ်ႉၵေႃႈ မီးထႅင်ႈ တပ်ႉပၢင်သဝ်းၶွင်သိုၵ်းၶၢင် KIA ၵေႃႈမီးမိူၼ်ၵၼ်။ တၢင်းဢွၵ်ႇၵႂႃႇဝၢၼ်ႈၼမ်ႉဢူမ် ၵေႃႈတေလႆႈၶၢႆႉလႆႈယၢႆႉမိူၼ်ၵၼ်။ ပေႃႈမႄႈၵူၼ်းမိူင်းလႄႈ ၸဝ်ႈၵႃး ႁၼ်ယဝ်ႉလၢတ်ႈဝႃႈ ဝၼ်းမိူဝ်ႈၼႆႉ တပ်ႉပၢင်သဝ်း ဢမ်ႇၼၼ် လၢၼ်ႇၵူတ်ႇထတ်း ၼိူဝ်သဵၼ်ႈတၢင်းၵႃး 105 လၵ်း ဝဵင်းမူႇၸေႊ ဢမ်ႇမီးယဝ်ႉၶႃႈ။ ဢၼ်ပဵၼ်ၵဵတ်ႉလၢၼ်ႇၶွင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးဝၢၼ်ႈႁႆး SSPP ၵေႃႈလႆႈထုၵ်ႇယႃႉလူႉလႅဝ်။ ယဝ်ႉၵေႃႈ တပ်ႉၵဵတ်ႉလၢၼ်ႇၶွင်ၸုမ်းသိုၵ်းၶၢင် KIA ၶဝ် တီႈတၢင်းဢွၵ်ႇၵႂႃႇဝၢၼ်ႈၼမ်ႉဢူမ် ၵေႃႈဢမ်ႇမီးယဝ်ႉ ဝႃႈၼႆ။ လူတ်ႉၵႃးၵႂႃႇမႃးလႆႈငၢႆႈလူမ်ၸႂ် ယွၼ်ႉဝႃႈဢမ်ႇမီးၵဵတ်ႉလၢၼ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈဝႃႈ ၽၢႆႇတၢင်းမိူင်းၶႄႇၽႅၼ်ႇလိၼ်ယႂ်ႇ လႆႈႁွင်ႉဢုပ်ႇၸုမ်းသိုၵ်းၶႄႇၵူဝ်းၵၢင်ႉ တီႈဝဵင်းလူင်လႃႈသဵဝ်ႈ လၢတ်ႈဝႃႈ ၽၢႆႇတၢင်းမိူင်းၶႄႇၼၼ်ႉ မီးၽႅၼ်ၵၢၼ် တႃႇတေပိုတ်ႇၽုၺ်ႇသဵၼ်ႈတၢင်းၵႃး တႃႇတေၵႃႉၶၢႆဝဵင်းယူႇၼၢၼ်ႇ လႄႈ တင်းမိူင်းႁူမ်ႈတုမ်မျၢၼ်ႇမႃႇ ယၢင်ႇၵုင်ႇ မၼ်းတလေး တေၸႂ်ႉသဵၼ်ႈတၢင်းၵႃး မူႇၸေႊ လႃႈသဵဝ်ႈ ႁွတ်ႈထိုင်ဝဵင်းလူင် မိူၼ်ၼင်ႇ မၼ်းတလေး ဝဵင်းတိူဝ်ႇ ၸႃႉၵႂႃႇၸိူဝ်းၼႆႉ ဝႃႈၼႆ။ ဝၢႆးသေပၢင်တိုၵ်း 1027 ပွၵ်ႈၵမ်းထီႉၼိုင်ႈ ထိုင်ပွၵ်ႈၵမ်းထီႉသွင် သဵၼ်ႈတၢင်းၵႃး ၵၢၼ်ၵႃႉၶၢႆပၢႆးမၢၵ်ႈမီး မိူင်းၶႄႇ ဝဵင်းယူႇၼၢၼ်ႇ လႄႈ မိူင်းႁူမ်ႈတုမ်မျၢၼ်ႇမႃႇ ဝဵင်းတႃႈလိူဝ်ႇ လႄႈ မၼ်းတလေး ယၢင်ႇၵုင်ႇ လႆႈၵိုတ်းယင်ႉဝႆႉ ယွၼ်ႉဝႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇ ၵုမ်းၵမ်လႆႈသဵၼ်ႈတၢင်း မိူၼ်ၼင်ႇ သဵၼ်ႈတၢင်းၵႃး ဝဵင်းမူႇၸေႊ ၸႃႉၵႂႃႇၸိူဝ်းၼႆႉ ႁဵတ်းႁႂ်ႈၵၢၼ်ၵႃႉၶၢႆ လႄႈ ပၢႆးမၢၵ်ႈမီး မိူင်းၶႄႇၼၼ်ႉၵေႃႈ တူၵ်းယွမ်းလူင်းၵႂႃႇၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ၽၢႆႇၸုမ်းသိုၵ်းၶႄႇၵူဝ်းၵၢင်ႉ ဢၼ်ပဵၼ်ၶွၼ်ႉတဝ်ႉၶွင်မိူင်းၶႄႇၽႅၼ်ႇလိၼ်ယႂ်ႇ လၢတ်ႈဝႃႈ တေႁပ်ႉဢဝ်ပုၼ်ႈၽွၼ်း တူၺ်းထိုင်လွင်ႈႁူမ်ႇလူမ်ႈ ၵၢၼ်ၵႃႉၶၢႆပၼ်မိူင်းၶႄႇၽႅၼ်ႇလိၼ်ယႂ်ႇ တေဢဝ်သဵၼ်ႈတၢင်းၵႃး ဝဵင်းမူႇၸေႊ ႁွတ်ႈထိုင်ဝဵင်းလႃႈသဵဝ်ႈ ႁွတ်ႈထိုင်ဝဵင်းလိူဝ်ႇ မၼ်းတလေး ယၢင်ႇၵုင်ႇ ၼေႇပျီႇတေႃႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၽၢႆႇတၢင်းမိူင်းၶႄႇၶဝ်ၼၼ်ႉ တေႁဵတ်းၵၢၼ်ၵႃႉၶၢႆ လႄႈ ပၢႆးမၢၵ်ႈမီး ဢဝ်လူတ်ႉဢဝ်ၵႃး ၵႂႃႇမႃးၼိူဝ်သဵၼ်ႈတၢင်းၵႃး မူႇၸေႊ လႃႈသဵဝ်ႈ ႁွတ်ႈထိုင်ဝဵင်းတႃႈလိူဝ်ႇ ယၢင်ႇၵုင်ႇ မၼ်းတလေး လႄႈ ဝဵင်းလူင်ၼေႇပျီႇတေႃႇ။ ဝၼ်းမိူဝ်ႈၼႆႉၵေႃႈ တႅၵ်ႇလႅင်းၶႃႈ ပီႈၼွင်ႉၶႃႈ တီႈဢၼ်ၸုမ်းသိုၵ်းၶႄႇၵူဝ်းၵၢင်ႉၼၼ်ႉ ပဵၼ်ၶွၼ်ႉတဝ်ႉၶွင်မိူင်းၶႄႇၽႅၼ်ႇလိၼ်ယႂ်ႇ 100% ၶႃႈ။ ႁဵတ်းၵၢၼ်ပၼ်မိူင်းၶႄႇ ၶႄႇၵူဝ်းၵၢင်ႉယူႇမိူင်းႁဝ်း ၵေႃႈမိူၼ်ၶႄႇမႃးယူႇမိူင်းႁဝ်းၶႃႈ ပီႈၼွင်ႉၶႃႈ။ ၵူၺ်းၵႃႈ ဢမ်ႇဢဝ်ၸိုဝ်ႈၶဝ်ဢွၵ်ႇၵူၺ်း။ မၢၵ်ႇမိုဝ်းၸိုၼ်းယၢမ်းၵေႃႈလီ ၶိူင်ႈယိပ်းၵွင်ႈၵၢင်ႇၵေႃႈလီ ဢဝ်မႃးတီႈမိူင်းၶႄႇၽႅၼ်ႇလိၼ်ယႂ်ႇလၢႆလၢႆၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ႁဵတ်းၵၢၼ်ၸွမ်းၼင်ႇမိူင်းၶႄႇၽႅၼ်ႇလိၼ်ယႂ်ႇ ၶႂ်ႈလႆႈၶႂ်ႈပဵၼ်။ မိူင်းတႆးႁဝ်းၶႃႈတႄႉ ဢမ်ႇၵတ်းယဵၼ်လႆႈယဝ်ႉၶႃႈ။ ယွၼ်ႉဝႃႈ ဢဝ်ပိူၼ်ႈမႃးႁဵတ်းၶုၼ် ၽၢႆႇၼိုင်ႈပဵၼ်ၶႄႇ ၽၢႆႇၼိုင်ႈပဵၼ်မၢၼ်ႈ ၽၢႆႇၼိုင်ႈပဵၼ်ဝႃႉ ၽၢႆႇၼိုင်ႈပဵၼ်ၶၢင်ၶႃႈ ပီႈၼွင်ႉၶႃႈ။ ၽၢႆႇၼိုင်ႈပဵၼ်လွႆ ၶုၼ်ပေႃးတဵမ်မိူင်းၵႂႃႇသဵင်ႈ။ ဝၢၼ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ တေလႆႈဝႃႈ သုၵ်ႉယုင်ႈဢွၼ်ၵဝ်း ဢဝ်ဝႆႉၶႃႈ။ ယွၼ်ႉဝႃႈ ပိူၼ်ႈမႃးႁဵတ်းၶုၼ် တႆးႁဝ်းၶႃႈတႄႉၵေႃႈ ဢမ်ႇၸၢင်ႈဝႃႈသင် ႁဵတ်းၵူၼ်းၵွင်လင်သေတူၺ်းပွႆး ဢဝ်လွႆးလွႆး ပိူၼ်ႈတႄႉဢဝ်ၵႂႃႇလွႆးလွႆးၶႃႈ။ တႆးႁဝ်းတႄႉၵေႃႈ ဢမ်ႇၸၢင်ႈၶိုင်လၢႆးလႂ်ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ဢမ်ႇမီးၸုမ်းတီႈဢၼ်ယူႇလင်သေလႄႈပၼ်ႁႅင်း ဢမ်ႇမိူၼ်ၼင်ႇၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ ဢၼ်မိူင်းၶႄႇၽႅၼ်ႇလိၼ်ယႂ်ႇၵမ်ႉထႅမ်လႄႈပၼ်ႁႅင်း ၶဝ်လႆႈႁႅင်းတီႈမိူင်းၶႄႇသေလႄႈ လႄႇမႃးထိုင်တီႈမိူင်းတႆးႁဝ်းၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈမိူဝ်ႈၼႆႉၶႃႈ တေယွၼ်းၵိုတ်းလၢႆးၵၢၼ်ဢဝ်ဝႆႉတီႈၼႆႈၵွၼ်ႇၶႃႈ။